ဢေႃႈၶႃႈ ဝၼ်းမိူဝ်ႈၼႆႉတႄႉ တေဢဝ်တင်းလွင်ႈတၢင်းဢၼ်ဝႃႈ ပိုၼ်းၵႅပ်ႉတူဝ် ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၸွမ်သိုၵ်းလူင် ၸဝ်ႈယွတ်ႈသိုၵ်းၼႆႉ မႃးလၢတ်ႈၼႄပၼ်ၵႂႃႇယူႇၶႃႈ။ ၸဝ်ႈယွတ်ႈသိုၵ်းၼႆႉ ၵိူတ်ႇႁၼ်ၼႃႈမိူဝ်ႈပီ 1957 တီႈဝၢၼ်ႈၼမ်ႉတွင်း ဢိူင်ႇမိူင်းယၢႆး ၵိင်ႇၸႄႈဝဵင်းမိူင်းၼွင် ၸႄႈဝဵင်းၵေးသီးၼၼ်ႉသေ ပေႃႈပဵၼ်လုင်းသၢင်ႇလူႇလႄႈ မႄႈပဵၼ်ပႃႈၶမ်း။ မီးပီႈၼွင်ႉႁူမ်ႈတွင်ႉပႅတ်ႇၵေႃႉသေ ၸဝ်ႈယွတ်ႈသိုၵ်းၼႆႉ ပဵၼ်ၵေႃႉယႂ်ႇသုတ်းၼၼ်ႉယဝ်ႉ။ ၸိုဝ်ႈၸဝ်ႈယွတ်ႈသိုၵ်း မိူဝ်ႈလဵၵ်ႉတႄႉ ႁွင်ႉဝႃႈ ၸၢႆးၵျေႃႇဢူးၼႆယဝ်ႉ။ ၸဝ်ႈယွတ်ႈသိုၵ်းၼႆႉ တႄႇၼႃႈႁိူၼ်းတင်း ၼၢင်းလႃႉၸီႇယဝ်ႉ မီးလုၵ်ႈႁူမ်ႈၵၼ်သၢမ်ၵေႃႉ။ ဝၢႆးသေ တပ်ႉသိုၵ်းမိူင်းတႆး MDA တႅၵ်ႇၵေႃႈ ယွၼ်ႉဝႆႉၵၢၼ်ဝၢၼ်ႈမိူင်း ယိုင်ႈယႂ်ႇလိူဝ်သေ ၵၢၼ်ၼႃႈႁိူၼ်းလႄႈ ၼႃႈႁိူၼ်းၵေႃႈ လႆႈတႅၵ်ႇမႃးယူႇယဝ်ႉ။ ဝၢႆးမႃး ၸင်ႇတႄႇၼႃႈႁိူၼ်းတင်း ၼၢင်းလိူၼ်ၶမ်းသေ မီးလုၵ်ႈႁူမ်ႈၵၼ် ၸၢႆးၼိုင်ႈၵေႃႉ ယိင်းၼိုင်ႈၵေႃႉၼၼ်ႉယဝ်ႉ။ လွင်ႈပၢႆးပိင်ႇၺႃႇ ၶွင်ၸဝ်ႈယွတ်ႈသိုၵ်းတႄႉ မိူဝ်ႈလဵၵ်ႉ ၼုင်ႈလိူင်ယူႇတီႈ ဝတ်ႉၵၢင်မိူင်း ဝဵင်းၵေးသီးသေ ႁဵၼ်းလိၵ်ႈထိုင် 3 ပီ။ ဝၢႆးၼၼ်ႉ ၶိုၼ်ႈႁူင်းႁဵၼ်းၸၼ်ႉငဝ်ႈ တီႈဢိူင်ႇမိူင်းယၢႆး မိူင်းၼၢင်းသေ သိုပ်ႇႁဵၼ်းထိုင်ၸၼ်ႉႁူၵ်း တီႈႁူင်းႁဵၼ်းၸၼ်ႉၵၢင် ဝဵင်းၵေးသီးၼၼ်ႉယဝ်ႉ။ လိူဝ်သေၼၼ်ႉ ၸဝ်ႈယွတ်ႈသိုၵ်းၼႆႉ ယင်းလႆႈႁပ်ႉၶူး MA တီႈမိူင်းထႆးၼၼ်ႉလူးၵွၼ်ႇ။ ၸဝ်ႈယွတ်ႈသိုၵ်းၼႆႉ တႄႇၶဝ်ႈႁၢပ်ႇၵၢၼ်သိုၵ်း ၵၢၼ်ၸိူဝ်ႉၸၢတ်ႈမႃး မိူဝ်ႈဝၼ်းထီႉ 25 လိူၼ် 6 1975 ၼီႈ တီႈၸဝ်ႈၶုၼ်ဢွၼ် မိူင်းယွၼ်း တပ်ႉမၢႆ 3 တပ်ႉသိုၵ်းၸိုင်ႈတႆး SURA သေယဝ်ႉ လႆႈထုၵ်ႇသူင်ႇမႃး တီႈငဝ်ႈၸိုင်ႈ ပဵင်းလူင် လႅၼ်လိၼ်တႆးထႆးၼၼ်ႉယဝ်ႉ။ မိူဝ်ႈပီ 1976 ၼၼ်ႉ ႁဵၼ်းသွၼ်ၵၢၼ်သိုၵ်း တီႈပၢင်မႂ်ႇသုင် လႅၼ်လိၼ်တႆးထႆးသေ လႆႈႁပ်ႉသူးတီႈၼိုင်ႈ ၼႂ်းၵူၼ်းသွၼ်ၵၢၼ် 400 ၵေႃႉၼၼ်ႉယူႇယဝ်ႉ။ ဝၢႆးသွၼ်ၵၢၼ်ယဝ်ႉ လႆႈၵႂႃႇပဵၼ် ၽူႈတွႆႇသၢႆလူမ်း တီႈၸဝ်ႈၵွၼ်းၸိူင်းယဝ်ႉ သိုပ်ႇၶၢႆႉၵႂႃႇ တွႆႇသၢႆလူမ်း တီႈၶႄႇလၢဝ်းၶူင်းလႄႈ တီႈလၢဝ်းလီး တမ်ႈတီႈထမ်းဝူဝ်းၼၼ်ႉယဝ်ႉ။ ထိုင်မႃးမိူဝ်ႈပီ 1977 ၼီႈ ၶိုၼ်းမႃးႁဵတ်းသၢႆလူမ်း တီႈၸဝ်ႈၵွၼ်းၸိူင်းသေ သွၼ်ႁဵၼ်းဢဝ် လၢႆးဢဝ်ၶၢဝ်ႇ တီႈၸဝ်ႈၵွၼ်းၸိူင်းထႅင်ႈ။ မိူဝ်ႈပီ 1978 လႆႈႁဵတ်းၸဝ်ႈသင်ႇလူင်သေ ႁႃဢဝ်ၶၢဝ်ႇၼႂ်းၵႄႈ သိုၵ်းမၢၼ်ႈလႄႈ သိုၵ်းလုၵ်ႉၽိုၼ်ႉ ၸုမ်းမႁႃႇသၢင်း ပၵပ သၢႆဝၼ်းၶၢတ်ႇ မိူင်းၼၢႆး မိူင်းပၼ်ႇၼၼ်ႉသေ ႁဵတ်းပဵၼ်ၽူႈၵူတ်ႇထတ်း ၼႂ်းမုၵ်ႉၸုမ်းမႃးယူႇယဝ်ႉ။ ထိုင်မႃးၶိင်ႇၶၢဝ်း မိူဝ်ႈပီ 1979 ဢွၵ်ႇမိူဝ်းၸွမ်းၸဝ်ႈၵွၼ်းၸိူင်းယဝ်ႉ မိူဝ်းတင်ႈပၢင်သဝ်း ပႃႇလၢႆးသေ လႆႈၶဝ်ႈသွၼ်ၵၢၼ်သိုၵ်း ၵၢၼ်တိုၵ်းလႄႈ ၽၢႆႇဢုပ်ႉပိူင်ႇ ၸဵမ်ၸိူဝ်းၼႆႉၼၼ်ႉယဝ်ႉ။ ထိုင်မႃးမိူဝ်ႈပီ 1980 ၼီႈ ယွၼ်ႉသိုၵ်းမၢၼ်ႈမႃးတိုၵ်း ၶၢဝ်းတၢင်း 3 ဝၼ်းသေ ပၢင်သဝ်းပႃႇလၢႆး လႆႈတႅၵ်ႇယဝ်ႉ ၶၢႆႉဢွၵ်ႇပၢင်သဝ်းသေ ၶိုၼ်းၶဝ်ႈမႃးတီႈ ပၢင်မႂ်ႇသုင် လႅၼ်လိၼ်တႆးထႆး ငဝ်ႈၸိုင်ႈ SURA ၼၼ်ႉယဝ်ႉ။ ၸဝ်ႈယွတ်ႈသိုၵ်းၼႆႉ မိူဝ်ႈပီ 1981 ၼၼ်ႉ လႆႈသွၼ်ၵၢၼ်ပၢႆးမိူင်း တီႈပၢင်မႂ်ႇသုင် ၶၢဝ်းတၢင်း 8 လိူၼ်သေ ၼႂ်းလုၵ်ႈႁဵၼ်းမီး 81 ၵေႃႉၼၼ်ႉ လႆႈႁပ်ႉသူး ယုၵ်ႉယွင်ႈၶတ်းၸႂ်မႃးယူႇယဝ်ႉ။ ၵမ်းၼႆႉမႃး မိူဝ်ႈပီ 1982 ၼၼ်ႉ လႆႈႁဵတ်းပဵၼ်ၶူးၸွႆႈသွၼ်ၵၢၼ်သိုၵ်း တီႈပၢင်မႂ်ႇသုင်သေယဝ်ႉ ၸွႆႈၸဝ်ႈမိူင်းၶွၼ်း။ ဝၢႆးသေသွၼ်ၵၢၼ်ယဝ်ႉ ၶွတ်ႇၽွတ်ႈသၢႆသိုၵ်း ငႃးသိုၵ်းၼိုင်ႈသေ လႆႈပဵၼ်ၵႅမ်ငႃးသိုၵ်းၼိုင်ႈသေ ဢွၵ်ႇမိူဝ်းတူင်ႉၼိုင် တၢင်းမိူင်းပၼ်ႇၼၼ်ႉယူႇယဝ်ႉ။ မိူဝ်ႈဝၼ်းထီႉ 3 လိူၼ် 3 ပီ 1983 ၼၼ်ႉ လႆႈပဵၼ်ပၢင်တိုၵ်းၵၼ်တင်း ပၵပ တီႈလွႆမေႃႇတွင်း မိူင်းပၼ်ႇ ၶၢဝ်းတၢင်း 6 ၸူဝ်ႈမူင်းၼၼ်ႉယဝ်ႉ။ တေလႆႈဝႃႈ ပၢင်တိုၵ်းၼႆႉ ပဵၼ်ပွႆးတိုၵ်းဢွၼ်တၢင်းသုတ်း တွၼ်ႈတႃႇၸဝ်ႈယွတ်ႈသိုၵ်းၼၼ်ႉယဝ်ႉ။ ဝၢႆးပၢင်တိုၵ်းယဝ်ႉ လႆႈပဵၼ်ၽူႈၵွၼ်းငႃးသိုၵ်းၼိုင်ႈသေ လႆႈဢွၵ်ႇတူင်ႉၼိုင်ထႅင်ႈ ၼႂ်းမိူင်းပၼ်ႇ မိူင်းၼၢႆး ၶူဝ်လမ် ၼမ်ႉၸၢင် ၸိူဝ်းၼႆႉၼၼ်ႉယဝ်ႉ။ မိူဝ်ႈဝၼ်းထီႉ 16 လိူၼ် 3 1983 ဢိင်ၼိူဝ်ၸဝ်ႈၵွၼ်းၸိူင်း မီးပေႃႇလသီႇ ႁွင်ႉလွင်ႈၽွမ်ႉႁူမ်ႈလႄႈ လႆႈဢဝ်ပုၼ်ႈၽွၼ်း ၵပ်းသိုပ်ႇတပ်ႉငဝ်ႈသိုၵ်းမၢႆ 2 ၸဝ်ႈၸၢမ်မႂ်ႇလႄႈ ၸဝ်ႈမုင်ႈၾႃႉ တမ်ႈတီႈမိူင်းပၼ်ႇ လႆႈယိုဝ်းတိုၵ်းၵၼ်တင်း တပ်ႉသိုၵ်းမၢၼ်ႈ တီႈၼမ်ႉတိုင်းသေဢမ်ႇၵႃး လႆႈတိုၵ်းပႃး သိုၵ်းၶွမ်ႇမိဝ်ႇၼိတ်ႉ ၸိူဝ်းတူင်ႉၼိုင်ဝႆႉယူႇ မိူင်းပၼ်ႇ မိူင်းၼၢႆးၼၼ်ႉယဝ်ႉ။ ထိုင်မႃးမိူဝ်ႈပီ 1984 လုၵ်ႉတီႈငႃးသိုၵ်းသေ လႅၵ်ႈလၢႆႈပဵၼ် တပ်ႉၵွင် 424 ယဝ်ႉ ၵုမ်းၵမ်ၼႃႈတီႈ မိူင်းၼၢႆး ၼမ်ႉၸၢင်လႄႈ ၶူဝ်လမ် ၸဵမ်ၸိူဝ်းၼႆႉမႃးသေ ႁဵတ်းၵၢၼ်ဢုပ်ႉပိူင်ႇ သူၼ်းတုမ် ယိုဝ်းသိုၵ်းမၢၼ်ႈ ဢိၵ်ႇသိုၵ်း ပၵပ ထႅင်ႈ။ မိူဝ်ႈပီ 1985 ၼီႈ လႆႈဢဝ်ပုၼ်ႈၽွၼ်း ဢွင်ႇပေႉသိုၵ်း တင်းၸဝ်ႈၸၢႆးယီႈသေ ထူဝ်းၼႃႈသိုၵ်း ၵဵင်းတွင်းသေ လႆႈပဵၼ်ပၢင်တိုၵ်းၵၼ်တင်း ပၵပ 6 ၸူဝ်ႈမူင်း တႄႇဢဝ်ၵၢင်ၼႂ် တေႃႇထိုင်ဝၢႆးဝၼ်း 3 ၸူဝ်ႈမူင်းၼၼ်ႉယဝ်ႉ။ တီႈပဵၼ်ပၢင်တိုၵ်းတႄႉ ပဵၼ်တီႈၵုၼ်မူင်ႇ ၵဵင်းတွင်းၼၼ်ႉယဝ်ႉ။ ၵမ်းၼၼ်ႉ ဢၼ်ပဵၼ်တပ်ႉသိုၵ်း Shan United Army SUA ဢၼ်ၸဝ်ႈၶုၼ်သႃႇဢွၼ်ႁူဝ် မႃးႁူမ်ႈႁွမ်းလႄႈ လႆႈမႃးႁူပ်ႉထူပ်းၵၼ်တင်း ၸဝ်ႈၶုၼ်သႃႇ တီႈႁူဝ်မိူင်းသေ လႆႈမႃးႁဵတ်းပၢင်သဝ်း တီႈႁူဝ်မိူင်းယူႇယဝ်ႉ။ ၵမ်းၼၼ်ႉ ထိုင်မႃးမိူဝ်ႈပီ 1986 ၼၼ်ႉ လႆႈႁပ်ႉပုၼ်ႈၽွၼ်း ထူဝ်းသိုၵ်းတိုၵ်းၵၼ်တင်း ပၵပ သၢႆၼႃးၵွင်းမူး မိူင်းတူၼ် မိူင်းပၼ်ႇသေ လႆႈပဵၼ်ပၢင်တိုၵ်းယႂ်ႇလူင် တမ်ႈတီႈၵဵင်းတွင်းၼၼ်ႉယူႇယဝ်ႉ။ ၸဝ်ႈယွတ်ႈသိုၵ်းၼႆႉ မိူဝ်ႈပီ 1987 ၼီႈ လႆႈဢဝ်ပုၼ်ႈၽွၼ်း ထူဝ်းသိုၵ်းသၢႆမိူင်းၼၢႆး ၶူဝ်လမ်သေ လႆႈယိုဝ်းတိုၵ်းၸုမ်း ပၵပ လႄႈ လႆႈပဵၼ်ပၢင်တိုၵ်းၵၼ်တင်း သိုၵ်းမၢၼ်ႈထႅင်ႈယူႇယဝ်ႉ။ ထိုင်မႃးမိူဝ်ႈပီ 1988 ၼၼ်ႉ လႆႈဢဝ်ပုၼ်ႈၽွၼ်း တိုၵ်း ပၵပ မိူင်းၼၢႆးလႄႈ လႆႈတိုၵ်းၵၼ်တင်း သိုၵ်းမၢၼ်ႈ တီႈမၢၵ်ႇလၢင်း မိူင်းၼၢႆးထႅင်ႈယူႇယဝ်ႉ။ ထိုင်မႃးဝၼ်းထီႉ 18 လိူၼ် 8 ၼႂ်းပီၼၼ်ႉၵူၺ်းၼင်ႇၵဝ်ႇ ယွၼ်ႉၵွပ်ႈဝႃႈ သိုၵ်းမၢၼ်ႈ သိမ်းဢႃႇၼႃႇဝၢၼ်ႈမိူင်းလႄႈ လႆႈမႃးဢဝ်ပုၼ်ႈၽွၼ်း တီႈၵဵင်းတွင်းၼၼ်ႉယဝ်ႉ။ မိူဝ်ႈပီ 1989 ၼၼ်ႉ လႆႈဢဝ်ပုၼ်ႈၽွၼ်း ထူဝ်းသိုၵ်း လမ်းတိုၵ်း ပၵပ ၽၢႆႇၼိူဝ်ၶူဝ်လမ် လၢႆးၶႃႈ မိူင်းၼွင်လႄႈ လႆႈပဵၼ်ပၢင်တိုၵ်းၵၼ် ႁိုင် 3 ဝၼ်းၼၼ်ႉယဝ်ႉ။ တီႈလွႆတိူင်ၼၼ်ႉတႄႉ ၸဝ်ႈၵၢၼ်းၸဵတ်း ပဵၼ်ၵေႃႉဢွၼ်ႁူဝ်ၼၼ်ႉယဝ်ႉ။ ထိုင်မႃးမိူဝ်ႈပီ 1990 ၶဝ်ႈမႃးငဝ်ႈၸိုင်ႈသေ လႆႈဢဝ်ပုၼ်ႈၽွၼ်း ပႂ်ႉတပ်ႉတီႈမိူင်းၵျွတ်ႈ။ ၵမ်းၼၼ်ႉ ထိုင်မႃးမိူဝ်ႈပီ 1991 လႆႈဢဝ်ပုၼ်ႈၽွၼ်း ထူဝ်းၼႃႈသိုၵ်းၸူး ပကပ ထႅင်ႈ ၸွမ်းလႅၼ်လိၼ် ပုင်ႇၽႃပုင်ႇတွင်း မုၵ်ႉၸီႇလီႇ ၼႃးပႃႇၵၢဝ်ၼၼ်ႉယဝ်ႉ။ မိူဝ်ႈပီ 1992 ဢဝ်ပုၼ်ႈၽွၼ်း ပွတ်းမုၵ်ႉၸီႇလီႇ ၼႃးပႃႇၵၢဝ်သေ ယိုဝ်းၵၼ်တင်း ပကပ ႁိုင် 20 ဝၼ်းသေ လႆႈထူဝ်းသိုၵ်းၵႂႃႇယူႇတီႈ ဝၢၼ်ႈႁူး မိူင်းသၢတ်ႇၼၼ်ႉယဝ်ႉ။ ထိုင်မႃးမိူဝ်ႈပီ 1993 သိုၵ်းမၢၼ်ႈထူဝ်းသိုၵ်း တိုၵ်းငဝ်ႈၸိုင်ႈ မိူင်းတေႃႉမိူင်းထႃးလႄႈ လႆႈထွႆသိုၵ်းၵႂႃႇတၢင်းမိူင်းပူး ၵဵင်းတွင်းသေ ၶဝ်ႈမႃးၸူးၶိုၼ်း ငဝ်ႈၸိုင်ႈတီႈပၢင်မႂ်ႇသုင်။ ထိုင်မႃးမိူဝ်ႈဝၼ်းထီႉ 20 လိူၼ် 4 ပီ 1994 ၼၼ်ႉ လႆႈဢဝ်ပုၼ်ႈၽွၼ်း ၶိုၼ်ႈယိုဝ်းတပ်ႉလွႆႁိၼ်ၵွင် တီႈပၢင်တိုၵ်းၼၼ်ႉ ႁိုင်တႄႇဢဝ်ၵၢင်ၼႂ် 5 မူင်း တေႃႇႁူဝ်ၶမ်ႈ 5 မူင်းသေ ၼႂ်းပၢင်တိုၵ်းၼၼ်ႉ သိမ်းလႆႈၵွင်ႈမၢၼ်ႈ 30 လဝ်းယူႇယဝ်ႉ။ ထိုင်မႃးမိူဝ်ႈပီ 1995 ၼၼ်ႉ ၸဝ်ႈငူဝ်ႉႁၢၼ် တႅၵ်ႇဢွၵ်ႇတပ်ႉသိုၵ်းမိူင်းတႆး MTA သေ လႆႈဢဝ်ပုၼ်ႈၽွၼ်း ပႂ်ႉတပ်ႉလွႆႁိၼ်ၵွင်မႃးယူႇယဝ်ႉ။ ၼႂ်းပီၼၼ်ႉၵူၺ်းၼင်ႇၵဝ်ႇ မိူဝ်ႈၼႂ်းလိူၼ် 6 ဝၼ်းထီႉ 6 ၼၼ်ႉ ဢၼ်ပဵၼ်ၸဝ်ႈၵၢၼ်းယွတ်ႈၵေႃႈ ၽၢတ်ႇဢွၵ်ႇ MTA ထႅင်ႈလႄႈ ပဵၼ်ၶၢဝ်းယၢမ်း ၾႆးၼႂ်း MTA သုၵ်ႉသၵ်ႉလူင်လၢင်ယူႇယဝ်ႉ။ ၵမ်းၼၼ်ႉ ထိုင်မႃးမိူဝ်ႈပီ 1996 ဝၼ်းထီႉ 7 ၼႂ်းလိူၼ် 1 ၼၼ်ႉ ၶုၼ်သႃႇၸႂ်ႉ MTA ဝၢင်းၶိူင်ႈယဝ်ႉ တင်းသဵင်ႈတင်းမူတ်းသေတႃႉ ၸဝ်ႈယွတ်ႈသိုၵ်းၼႆႉ ဢမ်ႇယွမ်းဝၢင်းၶိူင်ႈၸွမ်းသေ ဢွၼ်ဢဝ်ၽူႈႁၵ်ႉၸၢတ်ႈ 400 ပၢႆယဝ်ႉ ဢွၵ်ႇမိူင်းထႃး ၶၢမ်ႈၶူင်းသေ မႃးၸူႉတုမ် ၵူၼ်းသိုၵ်းၼႂ်းမိူင်း မိူၼ်ၼင်ႇ ၸဝ်ႈၶိူဝ်းငိုၼ်း၊ ၸဝ်ႈၶွၼ်းမိူင်း၊ ၸဝ်ႈပိုၼ်းမိူင်း၊ ၸဝ်ႈၶမ်းလႅင်းလႄႈ ၸဝ်ႈမိူင်းၸိုၼ်ႈၶဝ်ၵေႃႈ ၽွမ်ႉၸွမ်းဢမ်ႇဝၢင်းၶိူင်ႈလႄႈ ႁူမ်ႈၵၼ်တူင်ႉၼိုင်ၼႂ်းမိူင်းယဝ်ႉ ၵပ်းသိုပ်ႇႁႃၵူႈမူႇၵူႈၸုမ်း တႃႇၽွမ်ႉႁူမ်ႈၵၼ်ဝႃႈၼႆ။ ပိူင်လူင်မၼ်းတႄႉ တႆးတေႃႇတႆး ၽွမ်ႉႁူမ်ႈၵၼ်ၼၼ်ႉယဝ်ႉ။ မိူဝ်ႈပၢၼ် MTA ၽွင်းၶုၼ်သႃႇမီးၼၼ်ႉ ဢွၼ်ၵၼ်ၼႄဝႃႈၶႄႇ ယွၼ်ႉၶႄႇၼႆလႄႈ ၵမ်းၼႆႉ ၶႄႇဝႄႈတၢင်းပၼ် ၶႄႇဢမ်ႇမီးယဝ်ႉလႄႈ တႆးတေႃႇတႆး တေၽွမ်ႉၵၼ်လႆႈယူႇၵမ်းသိုဝ်ႈၼႆသေ ယုမ်ႇယမ်ၸႂ်ဝႆႉလႄႈ မၼ်းၸဝ်ႈၶိုၼ်းၵႂႃႇ ၵပ်းသိုပ်ႇၸဝ်ႈၵၢၼ်းယွတ်ႈ ၸဝ်ႈလွႆမၢဝ်းသေ ႁဵတ်းပၢင်ၵုမ်ၵၼ် တီႈငဝ်ႈငုၼ်းသႅင်ၵႅဝ်ႈလၢႆလၢႆပွၵ်ႈ။ ယွၼ်ႉမီးမၢၼ်ႈၶႅၼ်ႈၵၢင်မၼ်းလႄႈ ၵၢၼ်ၽွမ်ႉႁူမ်ႈၵေႃႈ ဢမ်ႇထိုင်တီႈမႃးလႆႈ။ တီႈပၢင်ၵုမ်သႅင်ၵႅဝ်ႈ မိူဝ်ႈဝၼ်းထီႉ 13 ဝၼ်း လိူၼ် 9 ပီ 1996 ၼၼ်ႉ ႁႂ်ႈၸႂ်ႉၸိုဝ်ႈ တပ်ႉသိုၵ်းဢၼ်လဵဝ်ၵၼ်ၼႆသေ ၽွမ်ႉၸႂ်ၵၼ် ၸႂ်ႉမႃးဝႃႈ SSA ဢၼ်လဵဝ်ၼႆယဝ်ႉ။ ထိုင်မႃးမိူဝ်ႈပီ 1997 ၼီႈၼၼ်ႉ တူင်ႉၼိုင်ယူႇ ပွတ်းၵွၼ်ႇၵၢၼ်ၸိုင်ႈတႆးသေ ပႂ်ႉတူၺ်းငဝ်းလၢႆးၵၢၼ်ၽွမ်ႉႁူမ်ႈ တီႈ SSPC တေပွင်ႇၸူးမႃးၼၼ်ႉယူႇ။ ဢမ်ႇႁိုင်သင်ၵေႃႈ လႆႈႁပ်ႉသၢႆလူမ်းတီႈ SSPC ၸဝ်ႈၸၢႆးၼွင်ႉ ပွင်ႇမႃးၶိုၼ်းဝႃႈ ဢၼ်ႁဝ်းတေၽွမ်ႉၵၼ်ၼႆႉ မၢၼ်ႈဢမ်ႇႁပ်ႉၼႆလႄႈ ၼႂ်းဝၼ်းထီႉ 30 လိူၼ်ထူၼ်ႈ 12 ပီ 1997 ၼၼ်ႉ ၸဝ်ႈယွတ်ႈသိုၵ်း ၸင်ႇႁွင်ႉပၢင်ၵုမ်သေ ထၢမ်ၵၢင်ၸႂ်ၵၼ် ၵႂၢမ်းသၢမ်ၶေႃႈ။ ၼိုင်ႈ တေဝၢင်းၶိူင်ႈၼႄ၊ သွင် တေဢဝ်ၵွင်ႈၵၢင်ႇဝႆႉသေ မိူဝ်းယူႇတီႈႁိူၼ်းၼႄ၊ သၢမ် တေသိုပ်ႇတိုၵ်းထႅင်ႈၼႄ ဝႃႈၼႆ။ ၼႂ်းသၢမ်ၶေႃႈၼၼ်ႉ ဢွၼ်ၵၼ်ၽွမ်ႉလႆႈၸႂ်ၵၼ်ဝႃႈ တေသိုပ်ႇတိုၵ်းထႅင်ႈၼႆ ဢွၵ်ႇသဵင်လဵဝ်ၵၼ်မႃးယူႇယဝ်ႉ။ ထိုင်မႃးမိူဝ်ႈဝၼ်းထီႉ 15 လိူၼ် 1 ၼႂ်းပီ 1997 ၼၼ်ႉ ႁဵတ်းပၢင်ၵုမ်ၵၼ်တင်း ၵူၼ်းမိူင်းလႄႈ သင်ႇၶၸဝ်ႈ တီႈၼမ်ႉႁူး ဝဵင်းၽုၺ်းယဝ်ႉ ထၢမ်ၵၢင်ၸႂ်ၵၼ်ထႅင်ႈ ၵႂၢမ်းသၢမ်ၶေႃႈၼၼ်ႉၼင်ႇၵဝ်ႇ။ ၵမ်းၼၼ်ႉၵေႃႈ လႆႈၵႂၢမ်းတွပ်ႇဝႃႈ တေဢမ်ႇဝၢင်းၶိူင်ႈ ႁၼ်လီတႃႇတေသိုပ်ႇၶဝ်ႈပွႆးတိုၵ်းၼႆယဝ်ႉ။ ဝၢႆးပၢင်ၵုမ်ယဝ်ႉ ၸင်ႇမႃးတင်ႈပၢင်သဝ်း ႁူဝ်တူဝ်းသေ ၸတ်းၽႅၼ်ၵၢၼ်ၶၢဝ်းၼႃႈယူႇယဝ်ႉ။ ၼႂ်းၶၵ်ႉတွၼ်ႈၽႅၼ်ၵၢၼ်ၶၢဝ်းၼႃႈၼၼ်ႉ ၼိုင်ႈ တမ်းဝၢင်းပေႃႇလသီႇၵၢၼ်မိူင်း၊ သွင် တမ်းဝၢင်းၼႃႈတီႈတူင်ႉၼိုင်၊ သၢမ် ႁႃငိုၼ်းတႃႇၵႄႈပၼ်ႁႃ ၶူဝ်းၼုင်ႈမႂ်ႇ လွင်ႈၵိၼ်ယႅမ်ႉ ငိုၼ်းလိူၼ်တႃႇလုၵ်ႈတပ်ႉ၊ သီႇ ၵပ်းသၢၼ်ၵူႈၸုမ်း ဢမ်ႇၽွမ်ႉၵၼ်ၵေႃႈ ယႃႇႁႂ်ႈလႆႈပဵၼ်ၶဵၼ်ၵၼ်၊ ႁႃႈ ၸူႉၶိုၼ်းႁႅင်းသိုၵ်း ၽိုၵ်းၽွၼ်ႉၵၢၼ်သိုၵ်း ၸိူဝ်းၼႆႉၼၼ်ႉယဝ်ႉ။ ၵမ်းၼၼ်ႉ ထိုင်မႃးမိူဝ်ႈပီ 1998 ၶဝ်ႈထူဝ်းတိုၵ်းသိမ်းဢဝ်ၼႃႈတီႈ မိူင်းၵိုင်၊ မိူင်းယွၼ်း၊ မိူင်းလၢင်းလႄႈ သိမ်းပႅတ်ႈၵၢၼ်ႇၼ မိူင်းယွၼ်း ၵွပ်ႈမၼ်းတႅၵ်ႇဢွၵ်ႇ SSNA သေယဝ်ႉ ဝၢင်းၶိူင်ႈပၼ်မၢၼ်ႈ။ မိူဝ်ႈဝၼ်းထီႉ 31 လိူၼ် 1 ပီ 1988 ၼီႈ ယွၼ်ႉၵၢၼ်ဢုပ်ႇဢူဝ်းၵၼ်တီႈသႅင်ၵႅဝ်ႈ မိူဝ်ႈဝၼ်းထီႉ 13 လိူၼ် 9 1996 ၼၼ်ႉဝႃႈ ႁႂ်ႈၸႂ်ႉၸိုဝ်ႈတပ်ႉသိုၵ်းဢၼ်လဵဝ်ၵၼ်ၼႆလႄႈ ၸင်ႇလုၵ်ႉတီႈ SURA သေ လႅၵ်ႈလၢႆႈပဵၼ်မႃး SSA ၼႆယဝ်ႉ။ မိူဝ်ႈဝၼ်းထီႉ 29 လိူၼ် 9 1998 ထိုင်မႃးလႅၼ်လိၼ်တႆးထႆးသေ မႃးႁႃတီႈတင်ႈငဝ်ႈၸိုင်ႈၼႆယူႇယဝ်ႉ။ ဢိင်ၼိူဝ်ပေႃႇလသီႇ ၽဵဝ်ႈယႃႈမဝ်းၵမ်မီးဝႆႉလႄႈ ၸင်ႇၽႅၼ်ၵၢၼ်ၽဵဝ်ႈႁူင်းယႃသေ ၽိတ်ႉမွၵ်ႇသိုဝ်ႇၶၢဝ်ႇ CNN သိုဝ်ႇ TV ၼႂ်းမိူင်းထႆးသေ ပိုၼ်ၽၢဝ်ႇ ၽဵဝ်ႈယႃႈမဝ်းၵမ်ၵႂႃႇ တႅၵ်ႇတႅၵ်ႇလႅင်းလႅင်းယူႇယဝ်ႉ။ ထိုင်မႃးမိူဝ်ႈဝၼ်းထီႉ 8 လိူၼ် 12 ပီ 1999 ဝၼ်းပီမႂ်ႇတႆး မိူဝ်ႈပီ 2014 ၼီႈၼၼ်ႉ မႃးတင်ႈပၢင်သဝ်း တီႈလွႆတႆးလႅင်း။ မိူဝ်ႈဢွၼ်တၢင်း လွႆတႆးလႅင်းၼႆႉ ႁွင်ႉဝႃႈ ၼမ်ႉပဵင်းလိၼ်ၼႆယဝ်ႉ။ ဢၼ်လႆႈႁွင်ႉဝႃႈ လွႆတႆးလႅင်းၼႆၼၼ်ႉ တီႈပွင်ႇမၼ်း ၶႂ်ႈမၢႆထိုင်ဝႃႈ ယူႇတီႈလွႆလုၵ်ႈၼႆႉသေ ႁွမ်ဢဵၼ်ႁႅင်း ၵၢၼ်မိူင်းၵၢၼ်သိုၵ်း ၽိုၵ်းႁႂ်ႈတပ်ႉၵႅၼ်ႇၶႅင်သေ တႃႇတိုၵ်းဢဝ်ၶိုၼ်းႁႂ်ႈလႆႈ သုၼ်ႇလႆႈသုၼ်ႇပဵၼ် ၶွင်ၵူၼ်းမိူင်းၸိုင်ႈတႆးၼႆၼၼ်ႉ ယူႇတီႈလွႆၼႆႉ ႁိူဝ်ႈလႅင်းၵႂႃႇဝႃႈၼႆယဝ်ႉ။ တင်ႈတႄႇလွႆတႆးလႅင်းယဝ်ႉ ႁဵတ်းပွႆးယုၵ်ႉယွင်ႈ ၵုၼ်းမုၼ်ဝၼ်းၵိူတ်ႇ ၸဝ်ႈႁေႃၶမ်းမိူင်းထႆး ပွၵ်ႈဢွၼ်တၢင်းယဝ်ႉ ယွၼ်ႉသင်လႆႈႁဵတ်းၼႆ မီးၵႂၢမ်းထၢမ်မႃးတင်းၼမ်ယူႇ။ ၸဝ်ႈယွတ်ႈသိုၵ်း ၸင်ႇလႆႈတွပ်ႇပွတ်းပွတ်းဝႃႈ လွင်ႈမၼ်းမီးယူႇသၢမ်လွင်ႈ။ ၼိုင်ႈ တႆးလႄႈထႆးၼႆႉ ပဵၼ်သၢႆၸႂ်လိူတ်ႈလဵဝ်ၵၼ် ပဵၼ်ပီႈၼွင်ႉၵၼ်မႃး။ သွင် ၸဝ်ႈႁေႃၶမ်းထႆးၼႆႉ မီးၵုင်ႇမုၼ်ယႂ်ႇလူင် ၵူၼ်းတင်းၵမ်ႇၽႃႇၵေႃႈ ယုၵ်ႉယွင်ႈပဵၼ်တူဝ်ယၢင်ႇလီ။ သၢမ် ၵႂၢမ်းသွၼ်ၸဝ်ႈႁေႃၶမ်းထႆးၼႆႉ ဢမ်ႇသွၼ်တႃႇၶိူဝ်းထႆးၵူၺ်း ႁူမ်ႇငမ်းလႆႈ ၵူၼ်းၵူႈၶိူဝ်း ၼႂ်းလုမ်ႈၾႃႉ ၵွပ်ႈၵိုင်ႇလီၼပ်ႉယမ်လႄႈ ၸင်ႇၸတ်းပွႆးဢဝ်ၵုင်ႇမုၼ်မႃးၵူႈပီၼႆယဝ်ႉ။ ထိုင်မႃးမိူဝ်ႈဝၼ်းထီႉ 27 လိူၼ် 5 ၼႂ်းပီ 2000 တဵမ်ၼၼ်ႉ လႆႈၵေႃႇတင်ႈမႃး ၸုမ်းဢွၼ်ႁူဝ်ၵၢၼ်မိူင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS သေ ၶပ်ႉၶိုင်ၵၢၼ်ပၢႆးမိူင်းၵႂႃႇ လႆႈၽဵဝ်ႈယႃႈမဝ်းၵမ် ၸွမ်းသၢပ်ႇလႅၼ်လိၼ်လႄႈ လႆႈပဵၼ်ပၢင်တိုၵ်းၵၼ်ၸွမ်းလႅၼ်လိၼ်လၢႆလၢႆတီႈ ဢၼ်တိုၵ်းၵၼ်ႁၢဝ်ႈႁႅင်းၵေႃႈ မီးမႃးတင်းၼမ်။ မိူဝ်ႈဝၼ်းထီႉ 20 လိူၼ် 5 ပီၶရိတ်ႉ 2000 ပီ တီႈပၢင်မႂ်ႇသုင်ၼၼ်ႉ တိုၵ်းယိုဝ်းၵၼ် ၶၢဝ်းတၢင်း 30 ဝၼ်း။ တီႈပၢင်တိုၵ်းၼၼ်ႉ သိုၵ်းမၢၼ်ႈတၢႆမၢတ်ႇၸဵပ်းတင်းၼမ် ၽၢႆႇ RCSS SSA ၵေႃႈ တိူဝ်ႉမၢတ်ႇၸဵပ်းၼမ်မိူၼ်ၵၼ်ၼၼ်ႉယဝ်ႉ။ ၵမ်းၼၼ်ႉ ထိုင်မႃးမိူဝ်ႈပီ 2002 ပဵၼ်ပၢင်တိုၵ်း လွင်ႈၽဵဝ်ႈယႃႈမဝ်းၵမ် ႁၢဝ်ႈႁၢဝ်ႈႁႅင်းႁႅင်း ၽိုၵ်းသွၼ်ၵၢၼ်သိုၵ်း ႁူမ်ႈတင်းဢူၺ်းလီသိုၵ်း ႁူၵ်းၸိုင်ႈမိူင်း တီႈငဝ်ႈၸိုင်ႈလွႆတႆးလႅင်းသေ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS SSA ဢဝ်ပုၼ်ႈၽွၼ်း ၵႃႈၸႂ်ႉၸၢႆႇၵူႈပိူင်ပိူင် ၽွင်းယၢမ်းမိူဝ်ႈၽိုၵ်းသွၼ်ၵၢၼ်သိုၵ်း ႁူမ်ႈၵၼ်ၼႆယဝ်ႉ။ ထိုင်မႃးမိူဝ်ႈပီ 2003 ပူၵ်းပွင်ငဝ်ႈၸိုင်ႈလွႆတႆးလႅင်း ဢိၵ်ႇလွင်ႈၵၢၼ်ၵူႈလွင်ႈလွင်ႈ။ မိူဝ်ႈပီ 2004 ၼၼ်ႉ ငဝ်းလၢႆးတီႈ တပ်ႉၸုမ်း 758 ၸဝ်ႈမိူင်းၸိုၼ်ႈ သုၵ်ႉသၵ်ႉ ဢမ်ႇၸွမ်းပၵ်းပိူင် ဢမ်ႇၸွမ်းၶေႃႈသင်ႇ ၶိုင်တေတႅၵ်ႇဢွၵ်ႇထႅင်ႈလႄႈ ႁႃလွၵ်းလၢႆးၵႄႈၶႆ ၶတ်းၸႂ်သင်ႇႁႂ်ႈမႃး တီႈငဝ်ႈၸိုင်ႈၵေႃႈ ဢမ်ႇယွမ်းမႃး။ ၵူၼ်းလူင်ဢၼ်ပွင်ႇငဝ်းလၢႆး တၢင်းၼႃႈၵေႃႈ မီးၵႄႇႁႅင်း ဢွၼ်ႁူဝ်ၵႄႇမၢင်လႄႈ ပၼ်ႁႃၵေႃႈ သုၵ်ႉယုင်ႈလူင်တႄႉၼၼ်ႉယဝ်ႉ။ ထိုင်မႃးမိူဝ်ႈပီ 2005 ၼၼ်ႉ ဢၼ်ၸုမ်းသိုၵ်းဝႃႉ UWSA လႄႈ မၢၼ်ႈႁူမ်ႈၵၼ်မႃးတိုၵ်းယိုဝ်းလွႆတႆးလႅင်း ႁိုင် 25 ဝၼ်းၼၼ်ႉ ပဵၼ်လွင်ႈတၢင်းႁၼ်ၽိတ်းၵၼ် ယွၼ်ႉမုၵ်ႉၸုမ်း RCSS ၽဵဝ်ႈယႃႈမဝ်းၵမ်ၵေႃႈပိူင်ၼိုင်ႈ ၵူၼ်းသိုၵ်းဝႃႉသမ်ႉ ထုၵ်ႇၽႂ်ယိုဝ်းတၢႆၵေႃႈဢမ်ႇႁူႉ ဢမ်ႇမီးလွင်ႈဢုပ်ႇၵုမ်ၵၼ်သေ ၶိုင်ဢဵၼ်ႁႅင်း မႃးလေႃႇတိုၵ်းတႄႉတႄႉဝႃႈဝႃႈၼၼ်ႉယဝ်ႉ။ ၼႂ်းပီၼၼ်ႉၵူၺ်းၼင်ႇၵဝ်ႇ ယွၼ်ႉသိုၵ်းမၢၼ်ႈ မိပ်ႇငႅၼ်းႁႂ်ႈတပ်ႉသိုၵ်းၸိူဝ်ႉၸၢတ်ႈၸိုင်ႈတႆး SSNA ဝၢင်းၶိူင်ႈလႄႈ ၸဝ်ႈၸၢႆးယီႈၵေႃႈ ဢွၼ်ဢဝ်ၵေႃႉသိုၵ်းၵေႃႉႁၢၼ်သေ မႃးၵေႃႇသၢင်ႈလွင်ႈၽွမ်ႉႁူမ်ႈၵၼ်တင်း RCSS SSA တေႃႇထိုင်ဝၼ်းမိူဝ်ႈၼႆႉယူႇယဝ်ႉ။ ထိုင်မႃးမိူဝ်ႈပီ 2006 တမ်းဝၢင်းၽႅၼ်ၵၢၼ်ဢွင်ႇပေႉသိုၵ်းသေ ၸဝ်ႈပွင်ၶိူဝ်း ဢွၼ်ႁူဝ်တႃႇတေမိူဝ်းၵႄႈလိတ်ႈပၼ်ႁႃ တီႈၸဝ်ႈမိူင်းၸိုၼ်ႈ။ ၵမ်းလိုၼ်းမႃး မၼ်းၸဝ်ႈသမ်ႉပၢႆႈၵႂႃႇဝၢင်းၶိူင်ႈပၼ်သိုၵ်းမၢၼ်ႈလႄႈ ထုၵ်ႇပၼ်တၢမ်ႇတၢႆပႅတ်ႈၼၼ်ႉယဝ်ႉ။ ဢၼ်ပဵၼ်ၽႅၼ်ၵၢၼ်ဢွင်ႇပေႉသိုၵ်းၼၼ်ႉၵေႃႈ ၸင်ႇလႆႈႁူပ်ႉသိမ်းၽႅၼ်ၵၢၼ်ၶိုၼ်းယူႇယဝ်ႉ။ ဢိင်ၼိူဝ်ပီႈၼွင်ႉမိူင်းၶႄႇ ၽိတ်ႈမွၵ်ႇမႃးလႄႈ လႆႈၵႂႃႇႁူပ်ႉၸဝ်ႈၼႃႈတီႈမိူင်းၶႄႇ ပဵၼ်ပွၵ်ႈထီႉၼိုင်ႈ ၼႂ်းပီၼၼ်ႉၼင်ႇၵဝ်ႇ။ ၵမ်းၼႆႉ ထိုင်မႃးမိူဝ်ႈပီ 2007 ပူၵ်းပွင်ငဝ်ႈၸိုင်ႈ ၸူႉႁွမ်ႁႅင်းသိုၵ်း သွၼ်ၵၢၼ်သိုၵ်း မူၼ်ႉမႄးပၵ်းပိူင် ၶွင်ႇသီႇဢဝ်ၶိုၼ်းၸိုင်ႈတႆးယဝ်ႉ မႄးတမ်းပိူင်ၵၢၼ် ၵၢၼ်ငၢၼ်း ႁွင်ႈၵၢၼ်ၵူႈလွင်ႈလွင်ႈယူႇယဝ်ႉ။ ထိုင်မႃးမိူဝ်ႈပီ 2008 ၼၼ်ႉ လႆႈၶွတ်ႇၽွတ်ႈ တင်ႈၶိုၼ်ႈမႃး ၶွၼ်ႇၵရႅတ်ႉၸိုင်ႈတႆး Shan State Congress သေ တႄႇဢိတ်ႇၽိမ်း ပိုၼ်ၽႄႈ ပပ်ႉတႆးလွတ်ႈလႅဝ်းမႃးယူႇယဝ်ႉ။ မိူဝ်ႈပီ 2009 ၶဝ်ႈႁႃဢုပ်ႇဢူဝ်း ၸုမ်းၸၢဝ်းၶိူဝ်း ၼႂ်းမိူင်းတႆးလႄႈ ၼွၵ်ႈမိူင်းတႆးသေ ဢွၼ်ႁူဝ်ၸတ်းႁဵတ်း ပၢင်ၵုမ်တႆး တႃႇပဵၼ်မႃး ၵၢၼ်ၽွမ်ႉႁူမ်ႈတႆး ဢွၼ်ႁူဝ်မႄးပိူင်ဢုပ်ႉပိူင်ႇ ၵူၼ်းမိူင်းလႄႈ ပၵ်းပိူင်လၵ်းမၢႆတပ်ႉသိုၵ်း ဢွၼ်ႁူဝ်ၵေႃႇတင်ႈငဝ်ႈၸိုင်ႈလႄႈ ဢွၼ်ႁူဝ်ၽႅၼ်ၵၢၼ်သိုၵ်း တိုၵ်းၽူႈၶႄႇၼၼ်ႉယဝ်ႉ။ ထိုင်မႃးၼႂ်းပီ 2010 ဢွၼ်ၸတ်းႁဵတ်းပၢင်ၵုမ်လူင် ပွၵ်ႈၵမ်းသွင် ၶွၼ်ႇၵရႅတ်ႉၸိုင်ႈတႆး တီႈငဝ်ႈၸိုင်ႈလွႆတႆးလႅင်းၼၼ်ႉယဝ်ႉ။ ထိုင်မႃးမိူဝ်ႈပီ 2011 ဢုပ်ႇဢူဝ်းလွင်ႈၽွမ်ႉႁူမ်ႈၵၼ်တင်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SSA သၢမ်ပွၵ်ႈသေ တၢင်ႇၼႄလၢႆးၽွမ်ႉႁူမ်ႈသီႇၸၼ်ႉ။ လိူဝ်သေၼၼ်ႉ ႁူပ်ႉထူပ်းၽူႈတၢင်တူဝ် လူင်ပွင်ၸိုင်ႈ တီႈၵဵင်းႁၢႆး ပိူဝ်ႈတႃႇဢုပ်ႇဢူဝ်းၵၢၼ်ၵိုတ်းတိုၵ်းၼၼ်ႉယဝ်ႉ။ ဢွၼ်ၼမ်းၽူႈတၢင်တူဝ် RCSS SSA လူင်းလၢႆးမိုဝ်းၵိုတ်းတိုၵ်း ၸၼ်ႉမိူင်းႁူမ်ႈတုမ် ပွၵ်ႈၵမ်းသွင် တင်းလူင်ပွင်ၸိုင်ႈမၢၼ်ႈ တီႈၵဵင်းတုင် မိူဝ်ႈဝၼ်းထီႉ 12 လိူၼ်မေႇ ပီ 2012 ၼၼ်ႉယဝ်ႉ။ ဝၢႆးလူင်းလၢႆးမိုဝ်းယဝ်ႉ ဢႅဝ်ႇယဵမ်ႈထိုင် ၼေႇပျီႇတေႃႇယဝ်ႉ ႁူပ်ႉထူပ်းၵၼ်တင်း လူင်ပွင်ၸိုင်ႈတဵင်းသဵင်ႇ သိုပ်ႇၵႂႃႇထိုင် ဝဵင်းတႃႈၵုင်ႈယဝ်ႉ ႁူပ်ႉထူပ်းၵၼ်တင်း ၸဝ်ႈၶုၼ်ထုၼ်းဢူး ဢိၵ်ႇၸၢႆးဢၢႆႈပဝ်းလႄႈ ၼၢင်းဢွင်ႇသၢၼ်းသူႉၵျီႇၶဝ်ၼၼ်ႉယဝ်ႉ။ သိုပ်ႇၼၼ်ႉ ႁူပ်ႉထူပ်းတင်း ၵူၼ်းမိူင်းတႆး ၼႂ်းၸိုင်ႈတႆးပတ်းပိုၼ်ႉၼၼ်ႉယဝ်ႉ။ မိူဝ်ႈဝၼ်းထီႉ 17 လိူၼ် 10 ပီ 2013 ၼၼ်ႉ ႁူမ်ႈဢွၼ်ႁူဝ် ၵေႃႇတင်ႈၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU မႃးၼၼ်ႉယဝ်ႉ။ ထိုင်မႃးပီ 2014 ၶဝ်ႈႁူမ်ႈပၢင်ၵုမ် ၽူႈၼမ်းတႆး တီႈမိူင်းၵွၵ်ႇ ၸိုင်ႈထႆး ဢၼ်ပႃးၸဝ်ႈသိူဝ်ထႅၼ်ႈ၊ ၸဝ်ႈၶုၼ်ထုၼ်းဢူး၊ ၸဝ်ႈၵၢႆႇၾႃႉ၊ ၸၢႆးဢၢႆႈပဝ်းလႄႈ ၸဝ်ႈႁၢၼ်ယွင်ႁူၺ်ႈ ၸိူဝ်းၼႆႉၼၼ်ႉယဝ်ႉ။ ၵမ်းၼၼ်ႉ ထိုင်မႃးမိူဝ်ႈပီ 2015 လူင်းလၢႆးမိုဝ်း ပၼ်ၵႂၢမ်းမၼ်ႈ ၵဵဝ်ႇလူၺ်ႈၵၢၼ်ငမ်းယဵၼ်လႄႈ လွင်ႈထုၵ်ႇမေႃးပေႃးၵႂၢမ်းၵၼ် COC ယဝ်ႉ ႁူပ်ႉထူပ်းတင်း ၽူႈပွင်ၵၢၼ်သိုၵ်းမၢၼ်ႈ ၸွမ်သိုၵ်းလူင် မိၼ်းဢွင်ႇလၢႆႇသေ လူင်းလၢႆးမိုဝ်းၵိုတ်းတိုၵ်း NCA ၼၼ်ႉယဝ်ႉ။ သိုပ်ႇၼၼ်ႉ ႁူပ်ႉထူပ်းၵၼ်တင်း ပီႈၼွင်ႉၵူၼ်းမိူင်းတႆး ပတ်းပိုၼ်ႉထႅင်ႈပွၵ်ႈၼိုင်ႈ။ လိူဝ်သေၼၼ်ႉ ႁူပ်ႉထူပ်းၵၼ်တင်း ၸုမ်းၸၢဝ်းၶိူဝ်းဢွၼ်ႇၶဝ်လႄႈ ၸုမ်းသိုၵ်းၵူၼ်းမိူင်း ပျီႇတူႉၸိတ်ႉၼၼ်ႉယဝ်ႉ။ ထိုင်မႃးပီ 2016 ဢွၼ်ၼမ်းၽူႈတၢင်တူဝ် မုၵ်ႉၸုမ်းသေ ၵႂႃႇလဵပ်ႈႁဵၼ်းပိူင်ၾႅတ်ႇတရႄႇ ၶွင်မိူင်းသုတ်ႉသႃႇလႅၼ်ႇၼၼ်ႉယဝ်ႉ။ လိူဝ်သေၼၼ်ႉ ႁဵတ်းပဵၼ်ၸဝ်ႈတႃႇၼ တၢင်ႇထီးၵွင်းမူးၵၢတ်ႇၵူႇသေ ႁူမ်ႈလူႇတၢၼ်းတင်းၸုမ်း PNO သေ ႁူပ်ႉထူပ်းၵၼ်တင်း ၸဝ်ႈၼႃႈတီႈၼႂ်းမိူင်းၶႄႇ ၸိူဝ်းၼႆႉသေ လႆႈလတ်းၽၢၼ်ႇမႃး လၢႆးလုၵ်ႉၽိုၼ်ႉ တင်းၼမ်တင်းလၢႆသေ သိုပ်ႇႁပ်ႉဢဝ်ပုၼ်ႈၽွၼ်း ႁူဝ်ပဝ်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ဝႆႉယူႇတေႃႇႁၢၼ်ႉဝၼ်းမိူဝ်ႈလဵဝ်ၼၼ်ႉယဝ်ႉ။ ဢေႃႈၶႃႈ ဢၼ်လႆႈလၢတ်ႈၼႄၵႂႃႇၼႆႉတႄႉ ပဵၼ်လွင်ႈတၢင်းဢၼ်ဝႃႈ ပိုၼ်းၵႅပ်ႈတူဝ် ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၸွမ်သိုၵ်းလူင် ၸဝ်ႈယွတ်ႈသိုၵ်းၼႆၶႃႈဢေႃႈ။